မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ၵၢင်ၼႂ် 9 မူင်းၶႃႈၼႃႈ။ မိူဝ်ႈဝႃးၼႆႉ ၶႃႈဢမ်ႇၸၢင်ႈတၢင်ႇၶၢဝ်ႇၶႃႈၼႃႈ။ တိတ်းတၢမ်းၶၢဝ်ႇတင်းဝၼ်းႁေၵေႃႈ မၼ်းပဵၼ်ဢၼ်လီမွင်ၸႂ်ၼႃႇ။ ယွၼ်ႉၼၼ်လႄႈ ၶႃႈလိုဝ်ႈပႅတ်ႈၶမ်ႈဝႃးၼႃႈ။ မိူဝ်ႈၼႆႉ ဢဝ်တေမႃးလူပၼ်ၶိုၼ်းၶႃႈၼေႃႈ။ ၵမ်းပေႃးၶႃႈဢမ်ႇလူင်း ႁမ်ႉတေဝႃႈ ပိူၼ်ႈပဵၼ်ႁိုဝ်ပဵၼ်ႁိုဝ်ၵၼ်ၼႃႇ မႃးတၢင်ႇၼႄႁဝ်းထႅင်ႈၼႆႉ ပီႈၼွင်ႉမၢင်ၵေႃႉ သမ်ႉတေမွင်းၶႃႈၼႃႈ။ ၽၢႆႇၵွင်ႇသီႇသိုၵ်းမၢၼ်ႈ ႁႄႉႁၢမ်ႈ ၵူၼ်းဢဝ်ၶၢဝ်ႇၼွၵ်ႈမိူင်း ဢမ်ႇပၼ်ၶဝ်ႈမႃးဢဝ်ၶၢဝ်ႇၼႆၶႃႈၼႃႈ။ ဢၼ်ၼႆႉ ၽူႈမီးပုၼ်ႈၽွၼ်း ၽၢႆႇပၼ်ၶၢဝ်ႇ ၽူႈၶၼ်ပၢၵ်ႇ ၽၢႆႇတပ်ႉသိုၵ်းမၢၼ်ႈ ပူဝ်ႇၶျူၵ်ႉ သေႃးမိၼ်းထုၼ်း ဢွၵ်ႇမႃးလၢတ်ႈၼႄသိုဝ်ႇၶၢဝ်ႇဝႃႈ ဢမ်ႇၸၢင်ႈပၼ်ၶႂၢင်ႉ ႁႂ်ႈၵူၼ်းဢဝ်ၶၢဝ်ႇၼွၵ်ႈမိူင်း ၶဝ်ႈမႃးဢဝ်ၶၢဝ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇၸၢင်ႈပၼ် တီႈလိုဝ်ႈတီႈသဝ်းလႆႈလီလီၼႆၶႃႈၼႃႈ။ ဢဝ်လွင်ႈတၢင်းဢၼ်ၼၼ်ႉႁေၵေႃႈ ႁႄႉပႅတ်ႈ ၽူႈဢဝ်ၶၢဝ်ႇၼွၵ်ႈမိူင်း ဢမ်ႇၸၢင်ႈၶဝ်ႈမႃးႁဵတ်းၶၢဝ်ႇၼႆၶႃႈၼႃႈ။ ၼႆႉၵေႃႈ ပွင်ႇဝႃႈ ၵူၼ်းၼွၵ်ႈမိူင်းဢႃႈ ဢမ်ႇၸၢင်ႈလႆႈႁၼ်ၼၼ်ႉၼႃႇၼႃႈ။ ပိူင်ပဵၼ်တႄႉတႄႉ မိူင်းမၢၼ်ႈပဵၼ်ႁိုဝ်မီးႁိုဝ်ၼႆ။ ယဝ်ႉၵေႃႈ ထႅင်ႈႁူဝ်ၼိုင်ႈၶႃႈၼေႃႈ၊ ႁႄႉပႃးၼၵ်ႉၶၢဝ်ႇႁေဢမ်ႇၵႃး ႁႄႉပႃးထႅင်ႈၵူၼ်းၼႆႉ မႃးၸွႆႈထႅမ်ၶႃႈၼႃႈ။ ၵူၼ်းၼႆႉ မႃးၸွႆႈထႅမ် မိူဝ်ႈဝႃး ၸုမ်းထၢႆႇဝၢၼ်ႇၶႃႈၼႃႈ၊ ၶႄႇထၢႆႇဝၢၼ်ႇ ဢဵၼ်ႁႅင်းၶဝ် မီးယူႇ 126 ၵေႃႉၼႆၶႃႈၼႃႈ။ ႁၢင်ႈႁႅၼ်းတူဝ်ဝႆႉ တႄႇမိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ဢၼ်ပူၼ်ႉမႃးၼၼ်ႉ မႃးယွၼ်းၶႂၢင်ႉ တႃႇတေႁႂ်ႈလႆႈၶဝ်ႈမႃး ဢဝ်ႁိူဝ်းမိၼ်မႃးလူင်းၼႂ်းမိူင်းမၢၼ်ႈၼႆ ၽၢႆႇသိုၵ်းမၢၼ်ႈၼႆႉၵေႃႈ ဢမ်ႇယွမ်းပၼ်ၶႂၢင်ႉၼႆၶႃႈၼႃႈ။ ၶဝ်ပႂ်ႉတႃႇ 48 ၸူဝ်ႈမူင်းၼႆၶႃႈ။ ပွင်ႇဝႃႈ ပႂ်ႉ 2 ဝၼ်းၼၼ်ႉၶႃႈၼႃႈ။ မိူဝ်ႈဝႃး ဝၼ်းထီႉ 30 ႁူဝ်ၶမ်ႈၼႆႉၼႃႇ မူႇၸုမ်းၶဝ်ၵေႃႈ ပႂ်ႉ ဢမ်ႇပႄႉပႂ်ႉၼၼ်ႉၶႃႈၼႃႈ။ ပေႃးဢမ်ႇၶႂ်ႈပၼ်ၸွႆႈ ပေႃးၼၼ်ၼႆၵေႃႈ ႁဝ်းၵေႃႈ ၶၢမ်ႇယွမ်းသုမ်းၼႆ ဢမ်ႇၸၢင်ႈၸွႆႈ ဢၼ်ၼႆႉၵေႃႈ လႆႈပွၵ်ႈမိူဝ်းၶိုၼ်းၼႆၶႃႈၼႃႈ။ ဢၼ်ၼၼ်ႉ လုၵ်ႉတီႈၶၢဝ်ႇ CNA တၢင်ႇမႃးၶႃႈၼႃႈ။ ၽၢႆႇမၢၼ်ႈမၼ်းၼမ်ႉၶႃႈ ယူႇတီႈ တႃႈၶီႈလဵၵ်း News Agency ႁေ လူၼႄပီႈၼွင်ႉၶဝ် မူႇၸုမ်းၶဝ် 126 ၵေႃႉၼႆႉၶႃႈၼႃႈ ယၢမ်ႈၵႂႃႇၸွႆႈ တီႈၽေးဢိင်သၼ်ႇ ဢၼ်ပဵၼ်ၵႂႃႇတီႈမိူင်းတူႇရၵီႇ မိူဝ်ႈပီ 2023 ၼၼ်ႉၶႃႈၼႃႈ။ ၶဝ်ၸဝ်ႈၼႆႉ ယၢမ်ႈမီးတူဝ်ထူပ်းမႃးၸွႆႈထႅမ်ၵူၼ်း မိူဝ်ႈၽေးဢိင်သၼ်ႇၼႆႉ ၶဝ်ၵေႃႈၶႂ်ႈမႃးၸွႆႈတႄႉတႄႉဝႃႈဝႃႈၶႃႈၼႃႈ။ ၵူၺ်းၵႃႈ ၽၢႆႇမိူင်းမၢၼ်ႈ ဢမ်ႇပၼ်ၶဝ်ႈမႃးၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၶႃႈလႃႈၼေႃႈ။ ၼႆႉၵေႃႈ ယွမ်းသုမ်းၵႂႃႇယဝ်ႉ ၸုမ်းၼိုင်ႈၼႆၶႃႈ။ ၼႆႉၵေႃႈ မီးထႅင်ႈၶၢဝ်ႇ တႃႈၶီႈလဵၵ်းၶႃႈၼႃႈ တီႈလွႆသတူင်ႇၼႆၶႃႈ။ ၽူႈၸၢႆးသွင်ၵေႃႉ ႁႄႉႁၢမ်ႈၼၢင်းယိင်းၶဝ် ဢၼ်ႁေႃႈလူတ်ႉမႃး ဢဝ်ၵွင်ႈငႃၼႆၶႃႈၼႃႈ။ ပိူင်ပဵၼ်မၼ်းၼႆႉ ပိူင်ပဵၼ်ၵႂႃႇတီႈဝဵင်းတႃႈၶီႈလဵၵ်း ဢုပ်ႉၸူႉဝၢၼ်ႈလုင်း ႁိမ်းဝၢၼ်ႈမိူင်းႁၢႆးၼႆၶႃႈၼႃႈ။ တၢင်းၵႂႃႇလွႆသတူင်ႇ မီးၼိူဝ်သဵၼ်ႈတၢင်း တၢင်းၵႂႃႇလွႆသတူင်ႇ။ ပိူင်ပဵၼ်မၼ်းၼႆႉ ၽူႈယိင်းၶဝ်ႁေႃႈလူတ်ႉမႃးၶႃႈၼႃႈ၊ ၽူႈယိင်းသွင်ၵေႃႉႁေႃႈလူတ်ႉမႃး ယဝ်ႉၵေႃႈမီးၵႃးလမ်းၼိုင်ႈ ပႃႇၸရူဝ်ႇသီၶၢဝ်ၼႆၶႃႈ လမ်းမႃးၸွမ်းတၢင်းလင်တိၵ်းတိၵ်း။ ၽူႈယိင်းၸိူဝ်းၼၼ်ႉၵေႃႈၵူဝ်ၼႆၶႃႈၼႃႈ။ ၵူဝ်ၵေႃႈ ဢၢၼ်းၵူၺ်ႉမိူဝ်းၶိုၼ်းတၢင်းလင် ဢၢၼ်းထွႆမိူဝ်းၶိုၼ်းတၢင်းလင်ၼႆႉ ဢၼ်ၸိူဝ်းၽူႈၸၢႆးဢၼ်လမ်းမႃးသွင်ၵေႃႉၼၼ်ႉၵေႃႈ သမ်ႉၶိုၼ်းလမ်းမိူဝ်းၸွမ်းႁေၵေႃႈ မိူဝ်းႁႄႉတၢင်းၼႃႈၵေႃႈ ဢဝ်ၵွင်ႈငႃႁႂ်ႈလူင်းၼႆၶႃႈၼႃႈ။ ၽူႈယိင်းသွင်ၵေႃႉၼၼ်ႉၵေႃႈ ဢမ်ႇႁတ်းလူင်းၼႆၶႃႈ။ ပႂ်ႉထႅင်ႈၵမ်းၼိုင်ႈႁေၵေႃႈ သမ်ႉယိုဝ်းမိူၼ်ၶႃႈၼႃႈ၊ ဢဝ်ၵွင်ႈမႃးငၢႆ ဢမ်ႇယိုဝ်း ၽိူဝ်ႇမီးၵူၼ်းၽႅတ်ႈၵႂႃႇၽႅတ်ႈမႃးၵေႃႈ ၼႅတ်ႈၶိုၼ်ႈလူတ်ႉႁေ ႁေႃႈပၢႆႈၵႂႃႇၼႆၶႃႈ။ ဢမ်ႇတၼ်းလႆႈၶူပ်းၶွင်ၵႂႃႇသင်ၶႃႈၼႃႈ၊ ဢၢင်ႈၸူၼ်ၶႃႈယူႇ။ ဢၼ်ၼႆႉၵေႃႈ ပဵၼ်ၵႂႃႇတႃႈၶီႈလဵၵ်းထႅင်ႈၶႃႈၼႃႈ။ ၶၼႃႇၶီႇလူတ်ႉၶီႇၵႃး ဢမ်ႇလွတ်ႈၽေးၶႃႈၼေႃႈ မိူဝ်ႈလဵဝ် ၸၢတ်ႈပၢၼ်ဢွၼ်ႇၵူၼ်းမိူင်းႁဝ်း။ ၼႆႉၵေႃႈႁူဝ်ၼိုင်ႈ။ မိူဝ်ႈဝႃးၼႆႉ ၸုမ်းၸွႆႈထႅမ် တႃႇၽေးဢိင်သၼ်ႇ လုၵ်ႉတီႈမိူင်းမလေးသျႃးမႃး 50 ၵေႃႉၼႆႉၵေႃႈ ၽႅဝ်မႃးၼႆၶႃႈၼေႃႈ။ ၸုမ်းမလေးသျႃးၼႆႉ ၶဝ်တၢင်ႇၸိုဝ်ႈၸုမ်းၶဝ်ဝႃႈ Smart Team MAS-01 ၼႆၶႃႈၼႃႈ။ ပႃးမႃးၶိူင်ႈၸၢၵ်ႈၶိူင်ႈလၢၵ်ႈၼၢၵ်ႈ ဢၼ်တႃႇတေထိုဝ်ၼၼ်ႉၶႃႈၼႃႈ။ ထိုဝ်ပႅတ်ႈလဵၵ်းလႄႈလႄႈ ထိုဝ်ပႅတ်ႈၵွၼ်ႈဢိတ်ႇၵွၼ်ႈႁိၼ် ၸိူဝ်းၼႆႉလႄႈၼၼ်ႉၼႃႇၼႃႇ။ ပႃးမႃးၶိူင်ႈလၢၵ်ႈၼၢၵ်ႈၸိူင်ႉၼၼ်ႁေၼႆႉ ႁႂ်ႈမၼ်းၸွႆႈၵူၼ်းလႆႈဝႆးဝႆးၼၼ်ႉၼႃႇၼေႃႈ။ ဢၼ်ၸိူဝ်း ႁိူၼ်းတိုၵ်းၵူၼ်ႇတဵၼ်ႈၸိူဝ်းၼၼ်ႉၼႃႇ ပႃးလဵၵ်း ပႃးတွင်း ပႃးၵွၼ်ႈႁိၼ်သင်ၵူႈမဵဝ်း ၶဝ်ၵေႃႈပႃးမႃးၶိူင်ႈမၼ်း တႃႇတေတပ်ႉၸိူဝ်းၼၼ်ႉၼႆၶႃႈ။ ၸုမ်းမလေးသျႃးၵေႃႈ ႁၢင်ႈႁႅၼ်းမႃးၸိူင်ႉၼၼ်ၼႆၶႃႈၼႃႇ။ ၼႆႉၵေႃႈ ၽႅဝ်မႃးယဝ်ႉၼႆႉ မႃးၸွႆႈထႅမ်ဢဝ်ၶႃႈၼႃႇ။ ယဝ်ႉၵေႃႈ တီႈတိူင်းၸႄႈၵႅင်းၶႃႈၼႃႇ၊ တိူင်းၸႄႈၵႅင်း ၼႂ်းဝဵင်းၸႄႈၵႅင်း လႆႈငိၼ်းၶၢဝ်ႇဝႃႈ ၸုမ်း PDF တေမႃးၶဝ်ႈၸွႆႈထႅမ်ၵူၼ်းမိူင်းၼႆလႄႈ သိုၵ်းမၢၼ်ႈၼႆႉၵေႃႈ ၼႅတ်ႈဢဝ် ၽၢႆႁူမ်ႇလူမ်ႈ ၵႂႃႇပႂ်ႉဝႆႉ ၼၵ်းၼၵ်းၼႃၼႃၼႆၶႃႈ။ တီႈဝဵင်းၸႄႈၵႅင်း မိူဝ်ႈလဵဝ်ၼႆႉၼႃႇ တေၶဝ်ႈတေဢွၵ်ႇၵေႃႈ ၶၢၼ်ၸႂ်ၼႃႇတႄႉၼႆၶႃႈၼႃႇ။ ၸႅတ်ႈတႄႉၸႅတ်ႈဝႃႈၼႆၶႃႈ။ ဢၼ်ၶဝ်ႈၵႂႃႇလႆႈၼႆႉ ၵူၺ်းမီးၸုမ်းၼွၵ်ႈမိူင်းၵူၺ်းၶႃႈၼႃႇ။ ၸုမ်းၼွၵ်ႈမိူင်း မလေးသျႃး ၶဝ်ၵႂႃႇ ၶဝ်ပၼ်ၶဝ်ႈၵႂႃႇၸွႆႈ။ ပေႃးပဵၼ်ၵူၼ်းၼႂ်းမိူင်းၼႆႉတႄႉၵေႃႈ ၸႅတ်ႈတႄႉၸႅတ်ႈဝႃႈ ပေႃးႁဵတ်းၵၢၼ်တီႈႁူင်းယႃ ဢမ်ႇလူဝ်ႇလႆႈၼႄဝႃႈ မီးဝႂ်ႁဵတ်းၵၢၼ်ႁူင်းယႃတႄႉတႄႉ ၸိူဝ်းၼႆႉၼႆၶႃႈၼႃႇ။ လူတ်ႉၵႃးဢမ်ႇပၼ်ၶဝ်ႈၼႆၶႃႈ။ ပႃႇလိူဝ်ပဵၼ်ၼၵ်းပဵၼ်ၼႃပိူၼ်ႈၶႃႈၼႃႇ။ ဝဵင်းၸႄႈၵႅင်းၼႆႉ မၼ်းပိူၼ်ႈ မၼ်းယူႇတီႈငဝ်ႈသုၼ်ၵၢင်မၼ်း ၼမ်ႉၵိၼ်ၵေႃႈဢမ်ႇမီးၼႆၶႃႈၼႃႇ။ လုၵ်ႈဢွၼ်ႇၸိူဝ်းၼႆႉၵေႃႈ ဢၼ်တိုၵ်ႉၽွင်းၵိၼ်ၼူမ်းၼၼ်ႉၶႃႈၼႃႇ ၼႆႉၵေႃႈ ဢမ်ႇၸၢင်ႈသိုဝ်ႉၵၼ်လႄႈၼႆၶႃႈ။ ဢီႈယႃ ၼမ်ႉ ၶဝ်ႈၼမ်ႉတၢင်းၵိၼ် ၵူႈမဵဝ်းၶႃႈၼႃႇလူး။ သမ်ႉမႃးႁဵတ်းထႅင်ႈၸိူင်ႉၼႆၶႃႈၼေႃႈ။ လွင်ႈမိူၵ်ႈၶဝ်ၼႆႉတႄႉၵေႃႈ ဢမ်ႇမီးတီႈလၢတ်ႈမၼ်းၼႃႇၶႃႈၼႃႇ။ ယဝ်ႉၵေႃႈ ႁဝ်းၵႂႃႇႁူၼ်ၶႃႈ။ မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉ 2 မူင်း 46 မိၼိတ်ႉ ၽႅၼ်ႇလိၼ်ဝႆထႅင်ႈ တီႈတႃႈလိူဝ်ႇၼႆၶႃႈၼႃႇ။ ၼႆႉၵေႃႈ ဢမ်ႇယွမ်းဝႆႉၶႃႈၼေႃႈ။ မၼ်းတေမႃးတိၵ်းတိၵ်းၶႃႈၼႃႇ။ ၶမ်ႈဝႃးၼႆႉ ႁၼ်တႆးၵေႃႉၶႃႈၵေႃႉၼိုင်ႈ ၶဝ်တင်ႈဝႆႉ ဢႅပ်ႉပလီႇၶေးသျိၼ်းဢၼ်ၼိုင်ႈ ဢၼ်ႁူႉလႆႈဝႃႈ ဢိင်သၼ်ႇ ၶၢဝ်းယၢမ်းလႂ် ပဵၼ်ၵႂႃႇႁႅင်းမၼ်းၵႃႈႁိုဝ်ၼႃႇ။ ၶဝ်ဝႃႈၼႆ ပေႃးဢမ်ႇႁတ်းၼွၼ်းၶႃႈဝႃႈၼႃႇ၊ ယူႇယူႇၵမ်းၵမ်းမႃး ယူႇယူႇၵမ်းၵမ်းမႃးၼႆၶႃႈဝႃႈ။ တႃႇၵူၼ်းမီးယူႇတီႈလွတ်ႈၽေးတႄႉၵေႃႈ ဢမ်ႇပဵၼ်သင်ၼႆတႃႉ၊ တႃႇၵူၼ်းဢၼ်တိုၵ်ႉၶမ်ယူႇၼႂ်းႁိူၼ်းတိုၵ်းလူႉလႅဝ် ၵူၼ်ႇပင်းဝႆႉၸိူဝ်းၼၼ်ႉတႄႉၵေႃႈ ဢမ်ႇလႆႈမႆႈၸႂ်ၼၼ်ႉၶႃႈၼႃႇ။ ၼႆႉၵေႃႈ ဢဝ်ၸႂ်ၸွႆႈၶႃႈၼေႃႈ၊ သူင်ႇမဵတ်ႉတႃႇပၼ် ပီႈၼွင်ႉၶဝ် ၵူၼ်းမိူင်းၶဝ် ၵူႈတီႈၵူႈတၢင်း။ ၵူၼ်းၼွၵ်ႈမိူင်းဢႃႇၼႃႇ ပီႈၼွင်ႉၼွၵ်ႈမိူင်း ဢၼ်တေၶဝ်ႈမႃးၸွႆႈထႅမ်မိူင်းမၢၼ်ႈၼႆႉ မီးထႅင်ႈ ယူးရူပ်ႉ ဢူးရေႃးပ တမႅၵ်ႉၵၶႃႈၼႃႇ EU ၸုမ်း EU ယဝ်ႉၵေႃႈ ဢမေႇရိၵၢၼ်ႇ ယဝ်ႉၵေႃႈ ၼေႃႇဝေး ယဝ်ႉၵေႃႈ UK UK ၼႆႉ မၢႆထိုင် United Kingdom မိူင်းဢင်းၵိတ်ႉၶႃႈၼႃႇ တေၶဝ်ႈမႃးၸွႆႈၼႆၶႃႈ။ ၵူၺ်းၵႃႈ တႃႇတေၶဝ်ႈမႃးၸွႆႈၼႆႉ ယႃႇပေႁႂ်ႈသိုၵ်းမၢၼ်ႈႁႄႉႁၢမ်ႈသင်ၼႆၶႃႈ။ ႁႂ်ႈၶဝ်ႈမႃးလႆႈလွတ်ႈလွတ်ႈလႅဝ်းလႅဝ်းၼႆ ၶဝ်ယွၼ်းဝႆႉၼင်ႇၼႆၶႃႈၼႃႇ။ ၼႂ်းဢိင်ၼိူဝ်လွင်ႈၼႆႉႁေတႄႉၵေႃႈ ၸုမ်းသိုၵ်းၵွင်ႇသီႇသိုၵ်းမၢၼ်ႈၶဝ် တေတတ်းသိၼ်ၸႂ်ၸိူင်ႉႁိုဝ် တေလိူၵ်ႈၸိူင်ႉႁိုဝ်တႄႉၵေႃႈ ဢမ်ႇပႆႇဢွၵ်ႇမႃး။ ၸုမ်းၶဝ်သၢမ်သီႇမိူင်းၼႆႉတႄႉၵေႃႈ လၢတ်ႈဝႆႉတႅတ်ႈတႅတ်ႈလႅင်းလႅင်းၵမ်းလဵဝ်ၶႃႈၼႃႇ။ ပေႃးႁဝ်းၶဝ်ႈမိူဝ်းၸွႆႈ တေလႆႈပၼ်ႁဝ်းမိူဝ်း ၶဝ်ႈမိူဝ်းလွတ်ႈလွတ်ႈလႅဝ်းလႅဝ်း ႁႂ်ႈမၼ်းထိုင်တီႈ ၵူၼ်းထူပ်းၽေးၵမ်းလဵဝ်ၼႆၼၼ်ႉၼႃႇၼႃႇ။ ဢမ်ႇၸႂ်ႈဝႃႈ ဢဝ်မႃးပၼ်ငိုၼ်းႁေၵေႃႈယဝ်ႉ ၸိူင်ႉတၢင်ႇၸုမ်းၼႃႇ ဢမ်ႇႁူႉဝႃႈ တပ်ႉသိုၵ်းမၢၼ်ႈ တေၸတ်းၵၢၼ်ၸိူင်ႉႁိုဝ်ၼၼ်ႉၶႃႈၼႃႇၼႃႇ။ လၢတ်ႈတီႈသုတ်းမၼ်းၵေႃႈ ဢမ်ႇယုမ်ႇၶိင်းမိၼ်းဢွင်ႇလၢႆႇၼၼ်ႉၼႃႇၼႃႇ။ သင်ၸိူဝ်ႉဝႃႈၸွႆႈ ႁဝ်းၵေႃႈတေၸွႆႈထိုင်တီႈ ႁႂ်ႈလႆႈၶဝ်ႈထိုင်တီႈမၼ်းၼႆၼၼ်ႉၼႃႇၼႃႇ။ ၸုမ်းသီႇမိူင်းၼႆႉ လႆႈလၢတ်ႈဝႃႈၸိူင်ႉၼၼ်ၶႃႈ။ ဢၼ်ၼႆႉၶဝ်ႁူမ်ႈပွင်ၵၼ်ႁႂ်ႈမီးဝႆႉငိုၼ်းယူႇရူဝ်ႇတႃႇ 35 လၢၼ်ႉၼႆၶႃႈၼႃႇ တႃႇတေမႃးၸွႆႈထႅမ်မိူင်းမၢၼ်ႈၼႆႉ ၶဝ်သီႇမိူင်းၼႆႉၶႃႈၼႃႇ။ ၼႆႉၵေႃႈပဵၼ်ဢၼ်ယိၼ်းၸူမ်းတႄႉဝႃႈၶႃႈၼေႃႈ ယွၼ်းသူးႁႂ်ႈၶဝ်ၶဝ်ႈမႃးလႆႈၵမ်းလႃႈ။ ၼႂ်းဝၼ်းတီႈ 30 လိူၼ်ထူၼ်ႈ 3 ပီ 2025 ၵၢင်ၶမ်ႈမိူဝ်ႈၼႆႉ ႁႅင်းၵၢၼ်ယၢၼ်မိူင်း ဢၼ်ႁွတ်ႈဝႆႉတီႈဝဵင်းၵဵင်းမႂ်ႇ ႁူမ်ႈၵၼ်ၸတ်းႁဵတ်းပၢင်တႆႈတဵၼ်း ယွၼ်းသူးပၼ်ၵူၼ်းမိူင်း ၸိူဝ်းၺႃးၽေးလိၼ်ဝႆ ၽေးၽႅၼ်ႇလိၼ်ဝႆသေ လႆႈလူႉႁၢႆတၢႆၵႂႃႇၸိူဝ်းၼၼ်ႉၼႆၶႃႈ။ ၼႂ်းၶမ်ႈဝႃးတီႈၵဵင်းမႂ်ႇၶႃႈၼႃႇ။ ၼၼ်ႉၵေႃႈ ပႃးၵူႈၸၢဝ်းၶိူဝ်းၼၼ်ႉၶႃႈၼႃႇ ၶႄႇၶၢင်ယၢင်းတႆး ဢၼ်မီးယူႇတီႈၵဵင်းမႂ်ႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ႁူမ်ႈၵၼ်ၼႆ ယွၼ်းသူး ႁေၵေႃႈ မီးၵၢၼ်ၵဵပ်းငိုၼ်းၵွင်ၵၢင် တႃႇတေၸွႆႈမိူဝ်းတင်း ပီႈၼွင်ႉထူပ်းၽေးၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ဢၼ်ၼႆႉ ယွၼ်ႉပိူဝ်ႈသင်လႄႈ ၶႃႈလႆႈလၢတ်ႈလႃႇၼႆ ႁဝ်းၶႃႈၸွႆႈလႆႈ ႁႂ်ႈႁူႉၶၢဝ်ႇ ၸွႆႈလႆႈသင်ၵေႃႈ ၸွႆႈၵၼ်ၵႂႃႇၼႃႇ။ ပေႃးတေဢဝ်ၵၢင်ၸႂ် ဢၼ်ၶိင်းမိၼ်းဢွင်ႇလၢႆႇ ယၢမ်ႈႁဵတ်းၼိူဝ်မိူင်းတႆးႁဝ်းၼၼ်ႉတႄႉၵေႃႈ မၼ်းဢမ်ႇလီၸွႆႈသေဢိတ်း။ ၵူၺ်းၵႃႈဝႃႈ ႁဝ်းၶႃႈပဵၼ်ၵူၼ်းမီးမၢၵ်ႇႁူဝ်ၸႂ် ႁဝ်းၸၼ်ႉသုင်ၵႂႃႇသေမၼ်း ႁဝ်းဢမ်ႇလႆႈၸၼ်ႉတႅပ်ႇမိူၼ်မၼ်း။ ယွၼ်ႉၼၼ်လႄႈ ႁဝ်းၸွႆႈလႆႈၸိူင်ႉႁိုဝ်ၵေႃႈ ႁဝ်းၶႃႈၸွႆႈၵႂႃႇၶႃႈၼႃႇ။ ၼႆႉၵေႃႈ ၸင်ႇလႆႈမႃးလၢတ်ႈၵူၺ်းၼင်ႇၵဝ်ႇ ဢမ်ႇၸႂ်ႈဝႃႈ ၶႃႈႁၼ်ဢူၵ်းႁၼ်ၸႂ်မၼ်းၼႃႇ ပူၼ်ႉတိၼ်ၸႂ်ၶႃႈၼႃႇ။ ဢၼ်တိတ်းတၢမ်းၶႃႈၼႂ်း တိၵ်ႉတွၵ်ႉ ၼႂ်းၾဵတ်ႉသ်ပုၵ်ႉၶႃႈ ပဵတ်ႉၶႃႈ တႄႉတႄႉတႄႉၵေႃႈ မီးၵူၼ်းၸႂ်လီလၢႆလၢႆ ၶႃႈၵေႃႈယိၼ်းၸူမ်းတႄႉၶႃႈ ဢမ်ႇမီးၽႂ်ၶွမ်းမႅၼ်ႉဝႃႈသင်။ ၵူၺ်းၵႃႈ ၼႂ်းၶလိပ်ႉဝီႇတီႇဢူဝ်ႇ ဢၼ်တီႈၵူၼ်းမႃးလၵ်ႉဢဝ်ၵႂႃႇလူင်းၼၼ်ႉတႄႉ ပေႉၸႂ်ၶႃႈၼႃႇ ၸွမ်းလႃႇၶႃႈၼႆႉတႄႉ။ တီႈၵႃႈၸွႆႈႁဵတ်းသင် ၵဵဝ်ႇႁွင်ႈႁဝ်းၼႆႉ ၼႆႉၵေႃႈ ၶၢဝ်းယၢမ်းၶႃႈ တေတဵမ်ဢႃႉ တိုၵ်ႉၶႂ်ႈလၢတ်ႈမီးတင်းၼမ်။ ၵူၺ်းၵႃႈ ပဵၼ်ၸိူင်ႉၵေႃႈ ယွၼ်းလီၵွၼ်ႇၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းသေၵမ်းၶႃႈၼႃႇ။ မႂ်ႇသုင်ၶႃႈ။